တွၼ်ႈ 8 မႃႇသႃႇတႃႇ။ မိူဝ်ႈၶဵၼ်ႁၼ်ဝႃႈ ႁဵတ်းႁိုဝ်ၵေႃႈ ႁဝ်းတေလႆႈယွမ်းတေႃႇၶဝ်ယူႇၼႆၼၼ်ႉ သင်ၸိူဝ်ႉႁဝ်းဢမ်ႇပၼ်ပဵၼ်ၼင်ႇၶဝ်သွၼ်ဝႆႉၼၼ်ႉၼႆၸိုင် ၶဝ်တေၸဵပ်းၸႂ်သေ တွင်းႁဝ်းၵႂႃႇမိူဝ်းၼႃႈယူႇတႃႇသေႇဢိူဝ်ႈ။ ၼႆႉပဵၼ်ၶေႃႈၵႂၢမ်းၽူႈၼမ်းၵူၼ်းၶိူဝ်းၵျူး ဢေႇလီႇၸႃႇပႅတ်ႉ ယိူဝ်ႇ လၢတ်ႈၼိူဝ်လွႆမႃႇသႃႇတႃႇ မိူဝ်ႈ AD 73 ၼၼ်ႉယဝ်ႉ။ မႃႇသႃႇတႃႇၼႆႉ ပဵၼ်ၸိုဝ်ႈလွႆ ဢၼ်မီးယူႇတီႈၼႂ်းၵုၼ်ႁၢတ်ႇသၢႆး ၸူႇတဵၼ်း မီးႁိမ်းၽင်ပၢင်ႇလၢႆႇ ၼမ်ႉၶၢင်ၼၼ်ႉယဝ်ႉ။ ယၢမ်းလဵဝ် မီးၼႂ်းမိူင်းဢိတ်ႇသရေး ၸႄႈတွၼ်ႈၽၢႆႇၸၢၼ်းသုတ်းသေ မီးတီႈပွင်ႇဝႆႉဝႃႈ လွႆသီႇၸဵင်ႇသဵမ်ႈ ၼႆယူႇယဝ်ႉ။ ပဵၼ်လွႆတူၼ်ႈသုင်ၸၼ်ႉ ဢၼ်ၶိုၼ်ႈယၢပ်ႇ။ ၼိူဝ်ၸိၵ်းလွႆၼၼ်ႉ မီးပၢင်ႇပဵင်း ၵႂၢင်ႈမွၵ်ႈ 4 ဢေႇၵႃႉ ပဵၼ်တီႈႁေႃၶမ်းၵဝ်ႇ ၶုၼ်ႁေႃၶမ်းႁိရွတ်ႉ သၢင်ႈဝႆႉၼၼ်ႉယဝ်ႉ။ တင်ႈတႄႇပၢၼ်ႁေႃသႅင်ရူမ်း BC 27 ထိုင် AD 476 ၼၼ်ႉ လႆႈႁၼ်ပိုၼ်းၵျူးလႄႈ ရူဝ်ႇမႅၼ်ႇၶဝ် ၵိုၵ်းၵၼ်မႃး ယူႇသဝ်းၸွမ်းၵၼ်မႃး။ ၸဵမ်မိူဝ်ႈၽြႃးၶရိတ်ႉယင်းပႆႇၵိူတ်ႇ ၵျူးလုၵ်ႉလိၼ်မိူင်းဢိတ်ႇသရေးသေ ၶဝ်ႈၵႂႃႇၼႂ်းရူမ်း ပၢၼ်ၵျူးလီးယတ်ႉ ၸီႇသိူဝ်ႇၼၼ်ႉ မၵ်းမၼ်ႈဝႃႈ ၵျူးၼႆႉ ပဵၼ်ၼင်လိၼ်မိူင်းတႂ်ႈဢေႃးၸႃႇႁေႃသႅင်ရူမ်း။ ႁိရွတ်ႉလႆႈၶၢမ်ႇမၵ်းမၼ်ႈပဵၼ်ၶုၼ်ႁေႃၶမ်းၵျူး ဢၼ်ယူႇတႂ်ႈဢႃႇၼႃႇၸၵ်ႉရူမ်း မိူဝ်ႈ BC 40 ၼၼ်ႉယဝ်ႉ။ ရူမ်းၼႆႉ ပဵၼ်ၸိုဝ်ႈမိူင်း၊ ရူဝ်ႇမႅၼ်ႇၼႆၼၼ်ႉ ပဵၼ်ၵူၼ်းမိူင်းဢၼ်ယူႇၼႂ်းမိူင်းရူမ်း။ ႁိရွတ်ႉႁဵတ်းၸွမ်းၼင်ႇပိူင်ရူမ်းသေ တဵၵ်းတဵင်ၵူၼ်းမိူင်းလႄႈ ၵူၼ်းမိူင်းၸင်းမၼ်း ၼင်ႇႁိုဝ်ၵူၼ်းမိူင်းတေဢမ်ႇၸၢင်ႈပွင်ၵူတ်ႉတေႃႇမၼ်းလႆႈငၢႆႈငၢႆႈၼၼ်ႉၼႆသေ ၵႂႃႇသၢင်ႈႁေႃယူႇၼိူဝ်လွႆမႃႇသႃႇတႃႇ ၼႂ်းၸူဝ်ႈ BC 37 ထိုင် 31 ၼၼ်ႉယဝ်ႉ။ ဝၢႆးသေႁိရွတ်ႉဢမ်ႇမီးယဝ်ႉ ပဵၼ်တီႈၵႆယၢဝ်းၵူၼ်းၵႂႃႇမႃးယၢပ်ႇလႄႈ ပွႆႇႁၢမ်းဝႆႉ။ ရူဝ်ႇမႅၼ်ႇမႃးၶိုၼ်းယဝ်ႉ ၵႂႃႇလိူၵ်ႈတီႈတင်ႈတပ်ႉလႆႈၼၼ်ႉယဝ်ႉ တပ်ႉရူမ်းသိုၵ်း 700 ၵႂႃႇတင်ႈတပ်ႉပႂ်ႉႁေႃႁၢမ်းဝႆႉ။ တပ်ႉရူမ်းၶဝ်သိမ်းလႆႈပႃး တပ်ႉဢႅၼ်ႇတူဝ်းၼီးယႃး ၼႆၼၼ်ႉထႅင်ႈ။ ၸုမ်းၵျူးလုၵ်ႉၽိုၼ်ႉရူဝ်ႇမႅၼ်ႇ ၵျူးဢၼ်ႁၵ်ႉၽႅၼ်ႇလိၼ်ဝၢၼ်ႈမိူင်းတူဝ်ၵဝ်ႇၼၼ်ႉ ဢမ်ႇယွမ်းၵၢၼ်ႉရူဝ်ႇမႅၼ်ႇသေ တိုၵ်းၶိုၼ်းယူႇၼၼ်ႉ မီးသီးရွတ်ႉလႄႈ သီးၵေးရီး ၼႆယဝ်ႉ။ ဢၼ်ႁူဝ်ၶႅင်လိူဝ်ပိူၼ်ႈသုတ်းလႄႈ မေႃဢဝ်မိတ်ႈဢၼ်ဝႃႈ သီးၵေးရီးၼၼ်ႉ သိူင်ႇတႂ်ႈၶူဝ်းယုင်ႉၶဝ်သေ ၶဝ်ဢိူမ်ႈတႅင်းသႂ်ႇတီႈယမ်ၶဵၼ်လႄႈ ပၢႆႈႁၢႆလၢႆၵႂႃႇၼႂ်းၽုင်ၵူၼ်းၼၼ်ႉ ႁွင်ႉဝႃႈ သီးၵေးရီး ဢၼ်ပွင်ႇဝႃႈ ၵူၼ်းယိပ်းမိတ်ႈ ၼႆၼၼ်ႉယဝ်ႉ။ ၸုမ်းသီးၵေးရီး မီးၽူႈၼမ်းလၢႆၵေႃႉသေတႃႉ ဢၼ်ၸိုဝ်ႈယႂ်ႇသေပိူၼ်ႈပဵၼ် မီႇၼႃႇႁႅမ်ႇပႅၼ်ႇ ယႃႇႁူႇတႃႇလႄႈ ၵႅမ်မၼ်း ဢေႇလီႇၸႃႇပႅတ်ႉ ယိူဝ်ႇ ၼႆၼၼ်ႉယဝ်ႉ။ ရူဝ်ႇမႅၼ်ႇၶႂၢၵ်ႈမိူင်းၵျူး ပွၵ်ႈထီႉၼိုင်ႈ။ မိူဝ်ႈ AD 66 ရူမ်းလႄႈၵျူး တႄႇပဵၼ်ပၢင်သိုၵ်းၵၼ်။ ရူဝ်ႇမႅၼ်ႇၶဝ်ႈတိုၵ်းဝဵင်းလူင်ၵျူး ၸေႇရုသလႅမ်ႇ ဢၼ်မီးၵျွင်းၽြႃးလူင်ၶဝ်ၼၼ်ႉ။ ၸီးလွတ်ႉတိုၵ်းလိုပ်ႈသိုၵ်းရူမ်းသေ သိမ်းဢဝ်ၶိုၼ်းဝဵင်းလူင်ၸေႇရုသလႅမ်ႇ။ ပိူင်ၸီးလွတ်ႉဢုပ်ႉပိူင်ႇၼၼ်ႉ ႁၢဝ်ႈႁႅင်းၼႅၼ်ႈလႄႈ ၵျူးၶဝ်ဢွၼ်ၵၼ်သၢၼ်ၶတ်းၶိုၼ်း။ ၵျူးၼင်ႇၵၼ် ဢဝ်တၢႆၵၼ်ၶိုၼ်းလႄႈ ဝၢၼ်ႈမိူင်းဢမ်ႇၼိမ်ဢမ်ႇသဝ်း။ မိူဝ်ႈ AD 66 ၼၼ်ႉ မီႇၼႃႇႁႅမ်ႇ ဢွၼ်ၸုမ်းသီးၵေးရီး ၸႂ်ႉလၢႆးလႅတ်းၽၢႆႇတိုၵ်းသေ သိမ်းမႃႇသႃႇတႃႇ ဢဝ်ပဵၼ်တီႈတင်ႈသဝ်းၶဝ်ဝႆႉယူႇ။ ရူဝ်ႇမႅၼ်ႇၶႂၢၵ်ႈမိူင်းၵျူး ပွၵ်ႈထီႉသွင်။ မိူဝ်ႈ AD 70 သိုၵ်းရူမ်း လွမ်ႉတိုၵ်းဝဵင်းၸေႇရုသလႅမ်ႇထႅင်ႈ။ ဢိုပ်းယၢၵ်ႈတင်းဝဵင်းလႄႈ ၵျူးၶဝ်သုမ်းဝဵင်းၵႂႃႇ။ ရူဝ်ႇမႅၼ်ႇၽဝ်ပႅတ်ႈတင်းဝဵင်း ယႃႉလူႉၵျွင်းၽြႃးလူင်မၢႆသွင်ၵျူးၶဝ် တီႈၸေႇရုသလႅမ်ႇယဝ်ႉ ၸၵ်ႉၶုတ်ႈႁိမ်လိပ်းႁိမ်လႅင် ၶူဝ်းၶွင်ငိုၼ်းၶမ်းၵူၼ်းတင်းဝဵင်း ႁိမ်ဢဝ်ၶိူင်ႈမၢႆသႃႇသၼႃႇ ဢၼ်ၵျူးၶဝ်ဝႆႉၵႃႈၶၼ်ၼႅၼ်ႈ ယုင်ႉတဵၼ်းမီႇၼူဝ်းရႃႉ ဢၼ်မီးတီႈတႂ်ႈတဵၼ်းၸဵတ်းလႅမ်ႈသေ ပဵၼ်မိၵ်ႈမၢႆလီတႃႇၵျူးၶဝ်ၼၼ်ႉပႅတ်ႈ။ ၵူၼ်းမိူင်းလႆႈၶၢမ်ႇတဵၵ်းတဵင် ၵဵပ်းၶွၼ်ႇတီႉၺွပ်းၶၢႆပဵၼ်ၶီႈၶႃႈထႅင်ႈ။ သီးၵေးရီးလႄႈရူဝ်ႇမႅၼ်ႇ။ ၵျူးၸိူဝ်းယိူၼ်ႉဢမ်ႇလႆႈယဝ်ႉၼၼ်ႉ ဢွၼ်ၵၼ်လုၵ်ႉၽိုၼ်ႉရူဝ်ႇမႅၼ်ႇ။ ၼႂ်းၼၼ်ႉ သီးၵေးရီးပဵၼ်ၸုမ်းၵိုၵ်းပိုၼ်းဝႆႉသေပိူၼ်ႈယဝ်ႉ။ သီးၵေးရီးၼၼ်ႉ ၼမ်ႉၸႂ်ၶဝ်ႁၢဝ်ႈႁႅင်း။ ရူဝ်ႇမႅၼ်ႇဢမ်ႇၵႃး ၵျူးၵေႃႈယႃႇ သင်ဝႃႈဢမ်ႇၽွမ်ႉၸွမ်းၶဝ် ဢမ်ႇပဵၼ်ၸႂ်ၽၢႆႇၶဝ်ၸိုင် မၵ်းမၼ်ႈပဵၼ်ၶဵၼ်ယဝ်ႉ။ ယွၼ်ႉပိူဝ်ႈၼၼ်လႄႈ ၸုမ်းၶဝ်မီးဢဵၼ်ႁႅင်းတႄႉ။ ၽူႈၼမ်းၶဝ် မီႇၼႃႇႁႅမ်ႇပႅၼ်ႇ ယႃႇႁူႇတႃႇၼၼ်ႉၵေႃႈ ၸုမ်းသီးလွတ်ႉၶဝ်ဢဝ်တၢႆပႅတ်ႈ။ မိူဝ်ႈၵျူးၼင်ႇၵၼ်တိုၵ်းၵၼ်ၼၼ်ႉယဝ်ႉလႄႈ ဢေႇလီႇၸႃႇပႅတ်ႉ ယိူဝ်ႇ ဢွၼ်လုၵ်ႈလၢင်းၼၢင်းမေးမၼ်းလႄႈ ၵူၼ်းၽွမ်ႉၸွမ်းမၼ်းၼၼ်ႉ ပၢႆႈၶိုၼ်ႈလွႆမႃႇသႃႇတႃႇ ဢၼ်ၶဝ်သိမ်းဝႆႉၸဵမ်မိူဝ်ႈ AD 66 ၼၼ်ႉယူႇယဝ်ႉ။ ၵျူးၸိူဝ်းပၢႆႈလွတ်ႈသိုၵ်းရူမ်းမႃးၼၼ်ႉၵေႃႈ မႃးၸွမ်းၶဝ်ထႅင်ႈလႄႈ ၸဵမ်ၼုမ်ႇထဝ်ႈၸၢႆးယိင်း ၶဝ်မီးႁႅင်းၵူၼ်းမွၵ်ႈ 1000 ႁဵတ်းသိုၵ်းမုတ်းလူင် တိုၵ်းတၢင်းၵႂႃႇမႃးလႄႈ တီႈတင်ႈတပ်ႉရူမ်း ဝၢၼ်ႈၵျူးဢၼ်ၶဝ်ဝႃႈပဵၼ်ၸႂ်ရူမ်း ဢမ်ႇၼၼ် ယွမ်းပဵၼ်ၽၢႆႇၶဵၼ်ၵႂႃႇငၢႆႈငၢႆႈၸိူဝ်းၼၼ်ႉၵေႃႈ လူင်းတိုၵ်း။ ဝၢၼ်ႈဢၢႆးၵေႇတီႇၼႆၼၼ်ႉ ၶဝ်လူင်းဢဝ်ၵူၼ်းဝၢၼ်ႈတၢႆပႅတ်ႈ 700 ပၢႆၼႆယဝ်ႉ။ မိူဝ်ႈ AD 73 ရူးၸီးယတ်ႉ ၽလႃးဝီးယတ်ႉ ၸီးဝႃး ဢၼ်ပဵၼ်ၸွမ်ၸိုင်ႈမိူင်းၵျူးတေး တႂ်ႈရူဝ်ႇမႅၼ်ႇၼၼ်ႉ ၵွၼ်းတပ်ႉမၢႆ 10 ရူဝ်ႇမႅၼ်ႇသေ မႃးလွမ်ႉတိုၵ်းမႃႇသႃႇတႃႇ ဢၼ်မီးၼိူဝ်လွႆတူၼ်ႈသုင် 1300 ထတ်း 400 မီႇတိူဝ်ႇ မီးၼႃႈၽႃၸၼ်ဝႆႉၵူႈၽၢႆႇ။ တႃႇတေၶိုၼ်ႈၸူးၼၼ်ႉၵေႃႈ သဵၼ်ႈတၢင်းၵႅပ်ႈၵူတ်ႉ တေႃႇတႄႇပေႃးတႃႇၵူၼ်းၵေႃႉလဵဝ်ပႆလႆႈၵူၺ်းလႄႈ တိုၵ်းဢမ်ႇလႆႈငၢႆႈငၢႆႈ။ ၼိူဝ်လွႆၼၼ်ႉသမ်ႉ မီးတမ်ႇတိူင်းႁိၼ် ဢၼ်သုင် 13 ထတ်း 4 မီႇတိူဝ်ႇ လွမ်ႉႁွပ်ႈဝႆႉထႅင်ႈ။ လိူဝ်သေၼၼ်ႉ တႃႇတေပႂ်ႉတိုၵ်းရူမ်းၼၼ်ႉ မီးၶဵင်ႇလၢင်းယၢမ်းဝႆႉတင်းၼမ်။ ၼႂ်းတမ်ႇတိူင်းလူင်ၼၼ်ႉ မီးတီႈၵဵပ်းသိမ်းဝႆႉ ၶဝ်ႈၼမ်ႉတၢင်းၵိၼ်၊ မီးႁိူၼ်းၵူၼ်းသိုၵ်းယူႇသဝ်း၊ မီးတီႈၵဵပ်းသိမ်းၶိူင်ႈၵၢင်ႇ၊ မီးထၢင်တုင်းၼမ်ႉၽူၼ် တႃႇၸႂ်ႉတိုဝ်းၵုမ်ႇတင်းပီ။ သီႇၵရေးၶဝ် ႁၢင်ႈႁႅၼ်းမႃးႁိုင်ယဝ်ႉလႄႈ မီးၶဝ်ႈၼမ်ႉတၢင်းၵိၼ် ၵုမ်ႇထူၼ်ႈဝႆႉယူႇ။ ၾလႃးဝီးယတ်ႉ မီးႁႅင်းသိုၵ်းၸမ်မိုၼ်ႇသေတႃႉ ဢမ်ႇၸၢင်ႈၶိုၼ်ႈတိုၵ်းလႆႈၵမ်းလဵဝ်။ တီႉၺွပ်းၸူး ဢၼ်ႁူဝ်ႁဵင်မႃးၵေႃႇသၢင်ႈ တႃႇၶိုၼ်ႈတိုၵ်းမႃႇသတႃႇယူႇယဝ်ႉ။ ဢွၼ်တၢင်းသုတ်းတႄႉ ၵေႃႇႁူဝ်ႉတႅၼ်းလွမ်ႉတိၼ်လွႆ ယႃႇႁႂ်ႈၸုမ်းသီႇၵရေးၶဝ် ၸၢင်ႈလၵ်ႉဢွၵ်ႇပၢႆႈ၊ ၵေႃႇတႅၼ်းတၢင်း တႃႇၶိုၼ်ႈတိုၵ်းသီႇၵရေး တႃႇတေၵႂႃႇတွႆႇႁႂ်ႈတမ်ႇတိူင်းၵုၼ်ႇပင်းၼၼ်ႉ သၢင်ႈၶဵင်ႇလၢင်းတုမ်တွင်ႈလူင်ၼၼ်ႉသေ တေၶိုၼ်ႈတိုၵ်းသီႇၵရေးၼႆယဝ်ႉ။ ၸုမ်းၵရေးၶဝ်ႁူႉဝႃႈ သင်ရူဝ်ႇမႅၼ်ႇဢဝ်တုမ်လူင်ၼၼ်ႉတွင်ႈသႂ်ႇၸိုင် တမ်ႇတိူင်းတေၵုၼ်ႇပင်း ၶဵၼ်တေၶဝ်ႈၸူးၶဝ်လႆႈၼႆလႄႈ ၼင်ႇႁိုဝ်တမ်ႇတိူင်းဢမ်ႇပင်းၵႂႃႇလႆႈၵမ်းလဵဝ်ၼၼ်ႉ ဢွၼ်ၵၼ်ယႃႉဢဝ်တုမ်မႆႉႁေႃႈၵဝ်ႇၼၼ်ႉ မႃးတပ်ႉသႂ်ႇၼႂ်းတမ်ႇတိူင်း ႁဵတ်းၽႃမႆႉႁႄႉဝႆႉ တီႈသိုၵ်းရူဝ်ႇမႅၼ်ႇတေမႃးတွင်ႈသႂ်ႇၼၼ်ႉယူႇယဝ်ႉ။ သိုၵ်းရူဝ်ႇမႅၼ်ႇၸႂ်ႉၸူးၶဝ် ဢီးထွင်းၶဵင်ႇလၢင်းတုမ်တွင်ႈၼၼ်ႉ ၶိုၼ်ႈၸူးလွႆမႃႇသတႃႇ။ တွင်ႈတမ်ႇတိူင်းၵုၼ်ႇၵေႃႈ တုမ်လူင်ဢၼ်ႁွင်းဝႆႉတၢင်းၼႂ်းတမ်ႇတိူင်းၼၼ်ႉ ဢမ်ႇၵုၼ်ႇဢမ်ႇပင်း။ သိုၵ်းရူမ်းဢဝ်ၾႆးၽဝ် သၢႆလူမ်းသမ်ႉထွင်းမႃးၽၢႆႇရူမ်း ၸဵမ်ၾႆးလေႃးၵႂၼ်း ႁၢဝ်ႈမႃးႁႃၶဝ်ၶိုၼ်းလႄႈ သိုၵ်းရူမ်းၶဝ်ယူႇဢမ်ႇလႆႈ။ တႃႇႁႂ်ႈၾႆးမႆႈၽႃမႆႉၼၼ်ႉသေ ၶဝ်ႈၸူးၸူးၶဝ်လႆႈၼၼ်ႉ တေလႆႈပႂ်ႉတၢင်းၶိုၼ်းၼႆသေ သိုၵ်းရူမ်းလူင်းမိူဝ်းၶိုၼ်းသေ ပႂ်ႉတေႃႇထိုင်မိူင်းလႅင်းယူႇ။ မိူဝ်ႈဝၼ်းထီႉ 16၊ 4 လိူၼ်၊ 73 AD မိူင်းလႅင်းမႃးၵေႃႈ တပ်ႉရူမ်းၶိုၼ်ႈၸူးလွႆမႃႇသတႃႇ။ မိူဝ်ႈတေၶိုၼ်ႈၼၼ်ႉ ၽူႈၵွၼ်းသိုၵ်းရူမ်း ၾလႃးဝီးယတ်ႉ ၸီႉသင်ႇႁႂ်ႈတီႉလႆႈတူဝ်လိပ်းၸူး လမ်ႇလွင်ႈသေပိူၼ်ႈ ႁႂ်ႈလႆႈတူဝ်လိပ်းၽူႈၼမ်းၶဝ် ဢေႇလီႇသိူဝ်ႇပႅတ်ႇယိူဝ်ႇၼႆယဝ်ႉ ဢွၼ်ၵၼ်ၶိုၼ်ႈၵႂႃႇ။ ထိုင်ၵႂႃႇၵေႃႈ လႆႈႁၼ်ၾႆးမႆႈၽႃသဝ်ပႅၼ်ၼၼ်ႉ ၵႂၼ်းယူဝ်းယူႇပဵၼ်တီႈပဵၼ်တီႈ၊ ဢမ်ႇလႆႈငိၼ်းသဵင်ၵူၼ်း၊ သဵင်တိုၵ်းၽၼ်းၶိုၼ်းၵေႃႈ ဢမ်ႇလႆႈငိၼ်း။ လၢၵ်ႇလၢႆးၼႅၼ်ႇလႄႈ ဢွၼ်ၵၼ်လႅၼ်ႈၶဝ်ႈတမ်ႇတိူင်းၼၼ်ႉၵမ်းလဵဝ်။ တေႃႇၼႃႈတၢင်းၶဝ်ႈၵႂႃႇၼၼ်ႉ ႁၼ်ၶဝ်ႈၼမ်ႉတၢင်းၵိၼ်ၵွင်ဝႆႉ ပဵၼ်ၵေႃပဵၼ်ၵွင်၊ ၶိူင်ႈၵၢင်ႇမိတ်ႈလႅဝ်း ၵွင်ဝႆႉပဵၼ်ပုင်ႇတရႃႇ၊ ဢမ်ႇလႆႈငိၼ်းသဵင်သေယိူင်ႈ။ ၾလႃးဝီးယတ်ႉ ၸီႉသင်ႇႁႂ်ႈသွၵ်ႈၵူႈတီႈ။ သိုၵ်းရူမ်းၶဝ်ၵေႃႈ ၵူဝ်ၺႃးမုတ်ႉတိုၵ်းၼႆလႄႈ ဝႆႉသတိသေ ၶဝ်ႈႁႃယူႇၵူႈတီႈတီႈ၊ ဢမ်ႇလႆႈႁၼ်သိုၵ်းၸူးၶဝ်သေၵေႃႉ၊ ႁၼ်ႁွႆးၾႆးမႆႈႁေႃ ဢၼ်ၵႂၼ်းတိုၵ်ႉယူဝ်းယူႇၼၼ်ႉၵူၺ်း။ ပၢင်ၵုမ်ၸုမ်းသီႇၵရေး မိူဝ်ႈၵၢင်ၶိုၼ်း ၶိုၼ်းသိုၵ်းရူမ်းၶဝ် ၽဝ်တမ်ႇတိူင်းမႆႈဝႆႉသေ လူင်းမိူဝ်းၵႂႃႇၶိုၼ်းၼၼ်ႉ ၸူးၶဝ် ၸုမ်းသီႇၵရေးၶဝ်ႁူႉဝႃႈ တေဢမ်ႇၸၢင်ႈၵႅတ်ႇၶႄလႆႈထႅင်ႈယဝ်ႉၼႆလႄႈ တေသိုပ်ႇႁဵတ်းႁိုဝ်လႆႈၼၼ်ႉ ၵုမ်ၵၼ်ယဝ်ႉ။ ၵမ်ႈၽွင်ႈဝႃႈ တေသိုပ်ႇတိုၵ်းၶိုၼ်း၊ ၵမ်ႈၽွင်ႈဝႃႈ တေဢွၵ်ႇပၢႆႈ၊ ၵမ်ႈၽွင်ႈၵေႃႈဝႃႈ ဢဝ်ၵၼ်ဝႃႈ၊ ၵမ်ႈၽွင်ႈၵေႃႈ ၸႂ်ဢမ်ႇလီၼႃႈဢမ်ႇၵီႈ၊ ၶၢဝ်းယၢမ်းၵေႃႈ ဢမ်ႇၵိုတ်းၼမ်ယဝ်ႉလႄႈ ဢမ်ႇၸၢင်ႈတႅပ်းတတ်းဝႃႈ တေႁဵတ်းၸိူင်ႉႁိုဝ်ၼႆၵၼ်ဝႆႉယူႇ။ လိုၼ်းသုတ်းတႄႉ ဢေႇလီႇသိူဝ်ႇပႅတ်ႇယိူဝ်ႇ ၽူႈဢွၼ်ႁူဝ်ၶဝ်ၼၼ်ႉ လၢတ်ႈဝႃႈ ၵေႃႉၵဝ်တင်းလၢႆဢိူၺ်း၊ ႁဝ်းလႆႈႁူမ်ႈတုၵ်ႉႁူမ်ႈလီၵၼ် တိုၵ်းၶဵၼ်မႃး တေႃႇထိုင်ယၢမ်းလဵဝ်။ ၸဵမ်မိူဝ်ႈႁိုင်ၼၢၼ်းမႃးၼၼ်ႉ ႁဝ်းတႅပ်းတတ်းဝႃႈ လိူဝ်သေၽြႃးႁဝ်း ၸဝ်ႈၸႅတ်ႈမၢၼ်ႇ ၸဝ်ႈမီးမဵတ်ႉတႃႇၼိူဝ်မိူင်းၶူင်းၵၢင်ၼၼ်ႉ ႁဝ်းတိုၼ်းဢမ်ႇယွမ်းပဵၼ်ၶီႈၶႃႈၶိူဝ်းလႂ်လႄႈ ပႃးတင်းရူဝ်ႇမႅၼ်ႇၸိူဝ်းၶႂ်ႈမႃးႁဵတ်းၶုၼ်ၼိူဝ်ႁဝ်း။ ႁဝ်းဝႃႈ ႁဝ်းတိုၼ်းတေဢမ်ႇၶၢမ်ႇဢေႃးၸႃႇသွၼ်ႈတႂ်ႈၵူၼ်းၸိူဝ်းလႂ်။ မိူဝ်ႈလဵဝ် ၽြႃးပၼ်ႁႂ်ႈႁဝ်းလိူၵ်ႈသဵၼ်ႈတၢင်းယဝ်ႉဢိူဝ်ႈ။ သင်ႁဝ်းတေဢွၼ်ၵၼ်တိုၵ်းၶိုၼ်း ၵမ်ႈၽွင်ႈၵေႃႈတေတၢႆ၊ ၵမ်ႈၽွင်ႈၵေႃႈတေၺႃးၺွပ်းသေ လႆႈပဵၼ်ၶီႈၶႃႈ၊ ဢမ်ႇႁိုင်ၵေႃႈတေတၢႆၵူၺ်း။ သင်ပၢႆႈတေလွတ်ႈၸူဝ်ႈၶၢဝ်း ဢမ်ႇႁိုင်တေလႆႈၺႃးတီႉၺွပ်းလႄႈ ႁႅမ်တၢႆႁိုဝ် ဢဝ်ႁဵတ်းၶီႈၶႃႈၼၼ်ႉၵူၺ်း။ ဢၼ်ႁဝ်းလႆႈႁူမ်ႈၵၼ်တိုၵ်းမႃးၼႆႉ ဢမ်ႇၶႂ်ႈႁႂ်ႈတၢႆယွၼ်ႉမိုဝ်းၶဵၼ်၊ ဢမ်ႇၶႂ်ႈပဵၼ်ၶီႈၶႃႈၶဵၼ်ၼၼ်ႉယဝ်ႉ။ ႁဝ်းမီးၶၢဝ်းယၢမ်းၶိုၼ်းလဵဝ်ၵူၺ်း၊ တေလိူၵ်ႈဢမ်ႇလိူၵ်ႈ သဵၼ်ႈတၢင်းဢၼ်မီးၵုင်ႇမုၼ် ဢၼ်တၢႆႁူမ်ႈတင်းၵေႃႉႁဝ်းႁၵ်ႉ။ လွင်ႈၼႆႉ တေႁဵတ်းႁႂ်ႈႁဝ်းပေႉၶဵၼ် ယွၼ်ႉၶဝ်ၶႂ်ႈတီႉတူဝ်လိပ်းႁဝ်းၼၼ်ႉယဝ်ႉ။ မိူဝ်ႈလဵဝ် ထိုင်ၶၢဝ်းတေလႆႈၼႄၵၢၼ်ထူပ်းမိုဝ်း ၼိူဝ်ဢၼ်ႁဝ်းလၢတ်ႈမႃးဝႃႈ ဢမ်ႇယွမ်းပဵၼ်ၶီႈၶႃႈပိူၼ်ႈၼႆၼၼ်ႉလႄႈ ဢမ်ႇၵိုင်ႇၼႅင်ၸႂ် ဢမ်ႇၵိုင်ႇပွင်ႉၼႄး။ မိူဝ်ႈလဵဝ်ၼႆႉ ႁဝ်းဢမ်ႇပဵၼ်ၶီႈၶႃႈၽႂ်ၵေႃႈယႃႇ၊ ဢမ်ႇၸႂ်ႈဝႃႈႁဝ်းဢမ်ႇမီးၶဵၼ်။ ဝူၼ်ႉတူၺ်းဝႃႈ ၸွင်ႇတေယိူၼ်ႉၵၼ်ႈၶၢမ်ႇပဵၼ်ၶီႈၶႃႈလႆႈ။ ၵဝ်ၶႂ်ႈတူဝ်ၶိုၼ်း လွင်ႈရူဝ်ႇမႅၼ်ႇႁဵတ်းတေႃႇႁဝ်းမႃး။ ႁဝ်းမီးတူဝ်ၸႂ်ယူႇၵေႃႈ ဢမ်ႇမီးလွင်ႈထၢင်ႇႁၢင်ႈ လႆႈႁဵတ်းၸွမ်းၼင်ႇၶဝ်ၸီႉသင်ႇ။ ယွၼ်ႉၼၼ် ႁဝ်းလႆႈပဵၼ်ၸိူဝ်းလုၵ်ႉၽိုၼ်ႉဢွၼ်တၢင်းပိူၼ်ႈသုတ်းလႄႈ ၵိုတ်းဝႆႉယူႇလိုၼ်းလင်ပိူၼ်ႈသုတ်းၼႆယဝ်ႉ။ ၵဝ်ယုမ်ႇယမ်ဝႃႈ ၽြႃးႁႂ်ႈႁဝ်းမီးဢႃႇၼႃႇတႅပ်းတတ်း လိူၵ်ႈသဵၼ်ႈတၢင်းဝႃႈ တေတၢႆႁတ်းႁတ်းႁၢၼ်ႁၢၼ် ၼင်ႇၵူၼ်းမီးလွင်ႈထၢင်ႇႁၢင်ႈလွတ်ႈလႅဝ်း ဢၼ်ပဵၼ်သုၼ်ႇလီလူင် တၢင်ႇၶိူဝ်းတၢင်ႇၸုမ်း ဢမ်ႇတၼ်းလႆႈဝူၼ်ႉလႆႈႁဵတ်းသေ ပဵၼ်ၶီႈၶႃႈပိူၼ်ႈၵႂႃႇၼၼ်ႉယူႇ။ မိူဝ်ႈလဵဝ်ၼႆႉ ႁဝ်းဢမ်ႇမီးငဝ်းလၢႆး တႃႇတေၵႅတ်ႇၶႄတပ်ႉသေ တိုၵ်းပေႉၶဵၼ်လႆႈယဝ်ႉ။ ၵူႈၸိူဝ်ႉၵူႈပိူင်ၵေႃႈၼႄဝႃႈ ႁဝ်းတေလႆႈၸဵဝ်းႁွတ်ႈထိုင်တီႈၽြႃးႁဝ်းယဝ်ႉ။ မိူဝ်ႈတႄႇမၼ်း ႁဝ်းမၢင်ႇၵိူဝ်းဝႃႈ ဢၢၼ်းၵႅတ်ႇၶႄလႆႈလွင်ႈထၢင်ႇႁၢင်ႈလွတ်ႈလႅဝ်းႁဝ်းလႄႈ ၸင်ႇလႆႈဢွၼ်ၵၼ်တိုၵ်းမႃး။ ၵူၺ်းၵႃႈ ႁဝ်းၼင်ႇၵၼ်ၵေႃႈ ၵၢင်ၸႂ်ပႅၵ်ႇပိူင်ႈၵၼ်သေ လႆႈတုမ်ႉတိူဝ်ႉၵၼ်လႄႈ လႆႈပဵၼ်လွင်ႈၸဵပ်းသႅပ်ႇမႃး။ ဢၼ်လႆႈၸဵပ်းသႅပ်ႇယွၼ်ႉၽူႈၶဵၼ်ၼၼ်ႉတႄႉ ႁႃတီႈဝႃႈပေႃးဢမ်ႇမီးယဝ်ႉ။ လွင်ႈၸိူဝ်းၼႆႉ ၸႅင်ႈလႅင်းဝႃႈ ၽြႃးသူႇဢၼ်ယၢမ်ႈၸွႆႈႁႂ်ႈႁဝ်းတႄႇတင်ႈဝၢၼ်ႈမိူင်းၸိူဝ်ႉၸၢတ်ႈၵျူး ဢၼ်ယိင်ႈယႂ်ႇမႃးၼၼ်ႉ ၶႂ်ႈႁႂ်ႈႁဝ်းလူႉလႅဝ်ၶိုၼ်းယဝ်ႉ။ ၽြႃးၽိတ်းၸႂ်တေႃႇႁဝ်းဢိတ်းဢွတ်းၵူၺ်းၵေႃႈ ဢမ်ႇၵိုင်ႇလီႁႂ်ႈၵူၼ်းတင်းၼမ်တူၵ်းတႅမ်ႇလူႉတၢႆၼင်ႇၼႆ၊ ဢမ်ႇၵိုင်ႇလီပၼ်ၶဵၼ်မႃးၽဝ်ဝဵင်းထွတ်ႈမျၢတ်ႈလူင်ႁဝ်းၼင်ႇၼႆ။ ႁဝ်းယၢမ်ႈမုင်ႈမွင်းဝႃႈ တေၸၢင်ႈမီးသၢႆၸႂ်ယူႇ ၼင်ႇမီးလွင်ႈထၢင်ႇႁၢင်ႈလွတ်ႈလႅဝ်းၵူၺ်းၵေႃႈ လႅပ်ႈပဵၼ်တၢင်းၽိတ်းတေႃႇၽြႃးဝႆႉ။ ဢဝ်ႁဝ်းၶတ်းၸႂ်ႁႂ်ႈမီးလွင်ႈထၢင်ႇႁၢင်ႈလွတ်ႈလႅဝ်း ဢၼ်သင်ႇသွၼ်ပၼ်ၵၼ်ဝႃႈ ႁႂ်ႈၶတ်းၸႂ်လႆႈယူႇၼင်ႇထၢင်ႇႁၢင်ႈလွတ်ႈလႅဝ်းၼႆၼၼ်ႉ ပဵၼ်တၢင်းၽိတ်းယူႇႁိုဝ်။ ၵမ်းၼႆႉတႄႉ ၽြႃးၼႄဝႃႈ ၶေႃႈမုင်ႈမွင်းႁဝ်းၸိူဝ်းၼၼ်ႉ ဢမ်ႇမီးတီႈပွင်ႇသင်ၼႆဢေႃႈ။ တပ်ႉႁဝ်းတိုၵ်ႉၵႅၼ်ႇၶႅင်ယူႇ၊ ၶဝ်ႈၼမ်ႉတၢင်းၵိၼ်လႄႈ ၶိူင်ႈၵၢင်ႇၵေႃႈမီးၼမ်ယူႇ။ ၵူၺ်းၵႃႈ ၽြႃးဢမ်ႇယူႇၽၢႆႇႁဝ်း၊ ၽိတ်းၸႂ်တေႃႇႁဝ်းလႄႈ ဢဝ်ၾႆးလၢမ်းမႆႈၽၵ်းတူတမ်ႇတိူင်းႁဝ်းယဝ်ႉ။ တၢင်းၽိတ်းဢၼ်ႁဝ်းယၢမ်ႈႁဵတ်းတေႃႇၵူၼ်းမိူင်းႁဝ်းၼင်ႇၵၼ်ၼၼ်ႉၵေႃႈ တေလႆႈၶၢမ်ႇတၢမ်ႇမၼ်းယဝ်ႉ။ တၢမ်ႇရူဝ်ႇမႅၼ်ႇပၼ်ႁဝ်းၼၼ်ႉတႄႉ ႁဝ်းဢမ်ႇဢဝ်၊ ႁဝ်းႁပ်ႉဢဝ်တၢမ်ႇတီႈၽြႃးၵူၺ်း။ တေပၼ်မေးႁဝ်းတၢႆ မိူဝ်ႈပိူၼ်ႈပႆႇတၼ်းၵၼ်ႉၸၼ်လူလၢႆ၊ တေပၼ်လုၵ်ႈႁဝ်းတၢႆ မိူဝ်ႈပႆႇလႆႈပဵၼ်ၶီႈၶႃႈပိူၼ်ႈ။ ႁဝ်းတေလႆႈႁူမ်ႈၵၼ်ႁၢင်ႈႁႅၼ်းတၢင်းတၢႆ ဢၼ်ပဵၼ်လၵ်းမၢႆလူင် လွင်ႈထၢင်ႇႁၢင်ႈလွတ်ႈလႅဝ်းႁဝ်း။ ဢွၼ်တၢင်းသုတ်း ႁဝ်းဢွၼ်ၵၼ်ယႃႉၽဝ်ငိုၼ်းၶမ်းၶူဝ်းၶွင်ပႅတ်ႈတင်းမူတ်း၊ တပ်ႉၼႆႉၵေႃႈ ယႃႉၽဝ်ပႅတ်ႈမူတ်း၊ ယႃႇႁႂ်ႈၵိုတ်းသင်။ မိူဝ်ႈရူဝ်ႇမႅၼ်ႇၶဝ်တီႉတူဝ်ၸႂ်ႁဝ်းဢမ်ႇလႆႈ၊ ၶူဝ်းၶွင်ငိုၼ်းၶမ်းႁဝ်းၵေႃႈ ၶဝ်ႈဢမ်ႇလႆႈၼႆၸိုင် ပဵၼ်လွင်ႈတၢင်းၶဝ်တေၸဵပ်းၸႂ်။ ၶဝ်ႈၼမ်ႉတၢင်းၵိၼ်လႄႈ ၶိူင်ႈၵၢင်ႇႁဝ်းၼၼ်ႉတႄႉ ဢဝ်ၼႄဝႆႉႁႂ်ႈၶဝ်ႁူႉဝႃႈ ႁဝ်းဢမ်ႇဢိုပ်းသင်၊ ၶိူင်ႈတိုၵ်းၵေႃႈ တိုၵ်ႉတဵမ်ထူၼ်ႈယူႇ။ ႁဝ်းႁၵ်ႉတၢင်းတၢႆ လိူဝ်လွင်ႈတေလႆႈပဵၼ်ၶီႈၶႃႈလႄႈ ယွမ်းတၢႆၵႂႃႇၵူၺ်းၼႆၼၼ်ႉ ႁႂ်ႈၶဝ်လႆႈႁူႉၸႅင်ႈလႅင်းၼႆၼၼ်ႉယဝ်ႉ။ မိူဝ်ႈလႂ်လႄႈဝႃႈ ႁဝ်းတေဢမ်ႇလွတ်ႈတၢႆၵေႃႈ ႁဝ်းၵိုင်ႇတၢႆၼင်ႇၵူၼ်းမီးၵုင်ႇမုၼ် ၼင်ႇၵူၼ်းပၢၼ်လိုၼ်း ဢမ်ႇလိုမ်းႁဝ်းလႆႈၼၼ်ႉဢေႃႈ။ မိူဝ်ႈၽူႈၶဵၼ်ႁၼ်ဝႃႈ ႁဵတ်းႁိုဝ်ၵေႃႈ ႁဝ်းတေလႆႈယွမ်းတေႃႇၶဝ်ယူႇၼႆၼၼ်ႉ သင်ၸိူဝ်ႉႁဝ်းဢမ်ႇပၼ်ပဵၼ်ၼင်ႇၶဝ်သွၼ်ဝႆႉၼၼ်ႉၸိုင် ၶဝ်တေၸဵပ်းၸႂ်သေ တွင်းၵိုမ်းႁဝ်းၵႂႃႇမိူဝ်းၼႃႈယူႇဢေႃႈ။ လႆႈငိၼ်းၼင်ႇၼၼ်ယဝ်ႉ ၵမ်ႈၽွင်ႈႁၼ်လီ ၸူမ်းသိူဝ်း ၶႂ်ႈႁဵတ်းၸွမ်းၵမ်းလဵဝ်၊ ၵမ်ႈၽွင်ႈသမ်ႉဝူၼ်ႉထိုင်လုၵ်ႈမေးသေ ၸႂ်ဢူၼ်ႈၵႂႃႇ ယၵ်ႉၼႃႈၵၼ်သေ ၼမ်ႉတႃတူၵ်းယူႇၵေႃႈမီးလႄႈ ဢေႇလီႇသႃႇ ၵူဝ်လုၵ်ႈၼွင်ႉၸိူဝ်းၸႂ်ၵႅၼ်ႇၶႅင်ၼၼ်ႉ ဢူၼ်ႈဢွၼ်ႇၵႂႃႇၸွမ်းလႄႈ ၸိူဝ်းၵူဝ်ႁႄၼၼ်ႉ ယၵ်ႉတူၺ်းၼႃႈၸိူဝ်းႁႆႈ ၸိူဝ်းၼမ်ႉတႃတူၵ်းယူႇၼၼ်ႉသေ လၢတ်ႈဝႃႈ ၸႂ်ႈတႄႉယဝ်ႉ၊ ၵဝ်လႆႈၽိတ်းယႂ်ႇလူင်မႃးယဝ်ႉ။ ၵဝ်ဝူၼ်ႉဝႃႈ ၵဝ်ဢွၼ်ႁူဝ် ၵဝ်ၸွႆႈထႅမ် ၵူၼ်းႁတ်းႁၢၼ်ၸိူဝ်းၶႂ်ႈလႆႈလွင်ႈထၢင်ႇႁၢင်ႈလွတ်ႈလႅဝ်းဢေႃႈ။ ဝူၼ်ႉဝႃႈ ႁဝ်းတင်းသဵင်ႈပဵၼ်ၵူၼ်း ဢၼ်ဝူၼ်ႉမိူၼ်ၼင်ႇၵၼ်ဝႃႈ သင်လႆႈသိုပ်ႇယူႇ ႁႂ်ႈလႆႈယူႇၼင်ႇၵူၼ်းမီးၵုင်ႇမုၼ်သရေႇ ၽိူဝ်ႇသရေႇလူႉတႃႉတၢႆၼႆလႄႈ ၵဝ်ဢွၼ်ႁူဝ်သူမႃး။ ၵမ်းၼႆႉတႄႉ ၵဝ်လႆႈႁၼ်ဝႃႈ ၵုင်ႇသရေႇသူ တင်းႁတ်းႁၢၼ်သူၵေႃႈ ဢမ်ႇပိူင်ႈၵၼ်တင်းၸိူဝ်းဢၼ်ပဵၼ်ၶီႈၶႃႈပိူၼ်ႈယူႇၸိူဝ်းၼၼ်ႉၼင်ႇၵဝ်ႇ။ တၢင်းတၢႆၵူၺ်း ပဵၼ်သဵၼ်ႈတၢင်းတႃႇတေပူၼ်ႉလွတ်ႈလွင်ႈတုၵ်ႉၶ ဢၼ်ႁဝ်းလႆႈထူပ်းယူႇယၢမ်းလဵဝ်ၼႆႉၼႆၵေႃႈ သူယင်းတိုၵ်ႉၵူဝ်တၢႆယူႇ။ သူၵုမ်ႇယိုဝ်းယိုတ်းယူႇၼင်ႇၼႆၼၼ်ႉ တေဢမ်ႇမီးၽႂ်မႃးပၼ်ဢၵျၢမ်ႇလီလႆႈ။ ပၵ်းပိူင်မိူင်းႁဝ်းၵေႃႈ ဢမ်ႇၸွႆႈႁဝ်းလႆႈ၊ ၽြႃးၵေႃႈ ဢမ်ႇမႃးၸွႆႈသူလႆႈ။ တင်ႈတႄႇမိူဝ်ႈမိုၼ်ႉၵွၼ်ႇမႃးၼၼ်ႉ ပူႇမွၼ်ႇႁဝ်းလႄႈႁဝ်း လႆႈၶၢမ်ႇသင်ႇသွၼ် လႆႈႁဵတ်းၸွမ်းၵၼ်မႃး ပၢၼ်သိုပ်ႇပၢၼ်ၼၼ်ႉဝႃႈ ဝူၼ်ႉသွၼ်ႇသင်ၵေႃႈ တေလႆႈမီးတၢင်းႁတ်းႁၢၼ်ပုတ်းၶၢတ်ႇ။ မိူဝ်ႈလဵဝ်ဝူၼ်ႉတူၺ်းလူး မီးသၢႆၸႂ်ယူႇၼႆႉဢေႃႈ ၵၢမ်ႇႁၢႆႉ၊ တၢင်းတၢႆတႄႉ ဢမ်ႇၸႂ်ႈလွင်ႈၵၢမ်ႇႁၢႆႉ။ ဢၼ်တေလႆႈၶတ်းၸႂ်ပွၵ်ႈလိုၼ်းသုတ်းၼၼ်ႉၵေႃႈ ႁႂ်ႈသၢႆၸႂ်ႁဝ်းမီးလွင်ႈထၢင်ႇႁၢင်ႈလွတ်ႈလႅဝ်းသေ ထိုင်ၵႂႃႇတီႈၵတ်းယဵၼ်ၸႅတ်ႈၸၢင်ႇၼၼ်ႉၵူၺ်း။ သင်တေဢဝ်သၢႆၸႂ်ႁဝ်းၸပ်းပႅၼ်းတူဝ်ႁဝ်းယူႇၸိုင် တေၸပ်းပႅၼ်းဝႃႈ လွင်ႈၸဵပ်းသႅပ်ႇၶၢၼ်ၸႂ်ထႅင်ႈလႄႈ တူဝ်ဢမ်ႇတၢႆသေတႃႉ သၢႆၸႂ်ၶဝ်ပေႃးတၢႆယူႇယဝ်ႉလႄႈ တႃႇတေထိုင်တီႈလီၵေႃႈ တေဢမ်ႇပဵၼ်လႆႈ။ ၸႂ်ႈတႄႉယဝ်ႉ၊ ၸႂ်ဢၼ်ဝႃႈၼၼ်ႉ ႁႅင်းယႂ်ႇၼႃႇၼႃႇ၊ မိူဝ်ႈယူႇၵိုၵ်းတူဝ်ၵေႃႈ ဢမ်ႇလႆႈႁၼ်၊ ဢဝ်တူဝ်ပဵၼ်တီႈႁပ်ႉႁူႉသေ တူင်ႉၼိုင်ၵႂႃႇၸွမ်းလွင်ႈမၼ်း။ မိူဝ်ႈၽၢတ်ႇၵၼ်ယဝ်ႉ တူဝ်တေလူင်းၸူးလိၼ်၊ ၸႂ်သမ်ႉတေၵႂႃႇတီႈၵိုင်ႇထိူၵ်ႈ ဢၼ်ၽြႃးမၵ်းမၼ်ႈဝႃႈ ပဵၼ်တီႈလီၼႆၼၼ်ႉယဝ်ႉ။ သၢႆၸႂ်ႁဝ်းၼၼ်ႉ မိူဝ်ႈယူႇၵိုၵ်းတူဝ်ယူႇၼႆႉ လိူဝ်သေၽြႃး ၵူၼ်းတူၺ်းဢမ်ႇႁၼ်လႆႈ။ ၽၢတ်ႇယၢၼ်တူဝ်ၵႂႃႇယဝ်ႉၵေႃႈ ဢမ်ႇလႆႈႁၼ်ၼင်ႇၵဝ်ႇ။ ၵူၺ်းၵႃႈ သၢႆၸႂ်ၼႆၼၼ်ႉ ဢမ်ႇလူႉႁၢႆ ၵႂႃႇမီးတီႈလႂ် ၵႂႃႇၸပ်းသႂ်ႇတီႈလႂ်ၵေႃႈ တီႈၼၼ်ႈၶိုၼ်းႁိူဝ်ႈႁိူင်းမႃး။ သင်ဝႃႈၽၢတ်ႇဢွၵ်ႇၵႂႃႇၶိုၼ်းၼႆၵေႃႈ တီႈၽၢတ်ႇၵႂႃႇၼၼ်ႉ တေႁႅင်ႈႁဵဝ်ႇလူႉႁၢႆတၢႆၵႂႃႇၵူၺ်း။ ၼႆႉယဝ်ႉ ပိူၼ်ႈႁွင်ႉဝႃႈ ဢမ်ႇတၢႆသေပွၵ်ႈ။ ၸႂ်ႁဝ်းမိူၼ်ၼင်ႇႁိုဝ်ၼႆၼၼ်ႉ တေလႆႈႁၼ်မိူဝ်ႈႁဝ်းၼွၼ်းၾၼ်။ မႅၼ်ႈၽွင်းႁဝ်းလိုဝ်ႈလႄႈ တူဝ်ႁဝ်းၵေႃႈ တေဢမ်ႇမီးလွင်ႈၵဵဝ်ႇၶွင်ႈၸွမ်းၸႂ်ႁဝ်း။ ၼွၼ်းၾၼ်လီ လႆႈထူပ်းႁၼ်ၽြႃး လႆႈလုမ်းလႃးမၼ်းၸဝ်ႈမဝ်ႇၵႃး ၸၢင်ႈၽၼ်ႁၼ်ႁူႉပႃး ဢၼ်တေၸၢင်ႈပဵၼ်မႃးမိူဝ်းၼႃႈထႅင်ႈလူးၵွၼ်ႇ။ ႁဵတ်းသင်ႁဝ်းသမ်ႉၵူဝ်တၢႆသေ ႁဝ်းဢမ်ႇၵူဝ်လွင်ႈမိူဝ်ႈႁဝ်းလိုဝ်ႈသေၼွၼ်းၽၼ်ၼၼ်ႉလႃႇ။ လႅပ်ႈႁၢင်ႈငိူဝ်ႈႁဝ်းၼႃႇ ဢမ်ႇၸႂ်ႈႁိုဝ်။ ၵုမ်ႇၶႂ်ႈလမ်းႁႃလွင်ႈထၢင်ႇႁၢင်ႈလွတ်ႈလႅဝ်း မိူဝ်ႈမီးၸႂ်ယူႇၵူၺ်းသေ ၸိုင်သမ်ႉဢမ်ႇၶႂ်ႈလႆႈလွင်ႈတေမၼ်ႈၵိုမ်းၵႂႃႇတႃႇသေႇၼၼ်ႉလႃႇ။ ႁဝ်းၵိုင်ႇလီၼႄႁႂ်ႈပဵၼ်တီႈတႅၵ်ႈၵူၼ်းလိုၼ်းလင်ဝႆႉဝႃႈ ႁဝ်းပဵၼ်ၵူၼ်းႁတ်းတၢႆ။ ၵမ်းၼႆႉပဵၼ်တိုဝ်ႉတၢင်းဢၼ်ၽြႃးႁဝ်းၶႂ်ႈႁႂ်ႈႁဝ်းပဵၼ်ၼၼ်ႉလႄႈ ႁဝ်းတင်းမူတ်းၵေႃႈ ႁူႉၵႃႈတေလႆႈႁတ်းႁၢၼ် ႁဵတ်းသၢင်ႈလွင်ႈႁၢႆႉၸႃႉလူင်ၼၼ်ႉယဝ်ႉ။ လွင်ႈလူဝ်ႇလႆႈတၢႆၼႆႉ ၽြႃးပၼ်တၢမ်ႇႁႂ်ႈၸူးႁဝ်းတင်းမူတ်းတူၵ်းသုမ်းယဝ်ႉ။ ၽြႃးပိုၼ်ႉပႅတ်ႈႁဝ်းယဝ်ႉ။ မၼ်းၸဝ်ႈႁူႉဝႃႈ ဢမ်ႇမီးမၼ်းၸဝ်ႈလႄႈ ႁဝ်းဢမ်ႇယူႇလႆႈၼႆယူႇ။ ၵဝ်လၢတ်ႈၼင်ႇၼႆလႄႈ ယႃႇပေဝူၼ်ႉဝႃႈ ရူဝ်ႇမႅၼ်ႇၶဝ်ပဵၼ်ၽၢႆႇထုၵ်ႇမႅၼ်ႈလႄႈ မႃးယႃႉႁဝ်းလူႉလႅဝ်။ ႁႅင်းယႂ်ႇလူင်ဢၼ်ဢမ်ႇႁူႉႁၼ်ၼၼ်ႉ ၶဝ်ႈမႃးၵဵဝ်ႇၶွင်ႈၸွမ်းလႄႈ ၶဝ်ပႄႉႁဝ်းၵႂႃႇၵူၺ်း။ ၵူၼ်းမိူင်းႁဝ်းၸိူဝ်းလႆႈတူၵ်းသုမ်းၵႂႃႇ ယွၼ်ႉၵႅတ်ႇၶႄလွင်ႈထၢင်ႇႁၢင်ႈလွတ်ႈလႅဝ်းၼၼ်ႉၵေႃႈ ႁဝ်းၵိုင်ႇလီႁၼ်ထိုင်ဝႃႈ ၽြႃးတူၺ်းထိုင်ယွၼ်ႉလႆႈတၢႆၵႂႃႇ တႂ်ႈထၢင်ႇႁၢင်ႈလွတ်ႈလႅဝ်းၼႆယဝ်ႉ။ ၵူၼ်းၸိူဝ်းလႆႈတူၵ်းယူႇတႂ်ႈမိုဝ်းရုမ်းၼၼ်ႉ ၸွင်ႇၽႂ်တေဢဵတ်းလူၶဝ်။ ၵူဝ်လႆႈပဵၼ်ၶီႈၶႃႈလႄႈၼႅတ်ႈတၢႆၼၼ်ႉ မီးၽႂ်။ ၵမ်ႈၽွင်ႈလႆႈၶၢမ်ႇသႂ်ႇၵၢဝ်ႉသေ ၸၼ်တိုတ်ႉဢဵၼ်ပေႃးၶၢတ်ႇ၊ ၵမ်ႈၽွင်ႈလႆႈၶၢမ်ႇဢဝ်ၾႆးၽဝ်၊ ၵမ်ႈၽွင်ႈလႆႈၶၢမ်ႇပေႃႉထုပ်ႉသေတၢႆ၊ ၵမ်ႈၽွင်ႈလႆႈၶၢမ်ႇဢွႆႇသတ်းႁၢႆႉႁႂ်ႈၶူပ်းၵိၼ် ၼိုင်ႈပိတ်းၼိုင်ႈပွတ်းၵူၺ်းသေ ဢမ်ႇပၼ်ႁႂ်ႈတၢႆၵမ်းလဵဝ် ဝႆႉဢွႆႇထႅင်ႈလၢႆလၢႆပွၵ်ႈ။ သဵင်ၵူၼ်းႁဝ်းႁွင်ႉသႅၼ်ႇယွၼ်ႉလႆႈၸဵပ်းသႅပ်ႇယူႇၼၼ်ႉၵေႃႈ ပဵၼ်သဵင်ၵႂၢမ်းတႃႇၽူႈၶဵၼ်ၶဝ်ႁုၼ်ႉၶူဝ်ၵူၺ်း။ ပဵၼ်ၵူၼ်းတူၵ်းတႅမ်ႇၼင်ႇၼႆယူႇလႄႈ ၶႂ်ႈတၢႆၵေႃႈဢမ်ႇၸၢင်ႈတၢႆ။ ဝဵင်းလူင်ၸိူဝ်ႉၸၢတ်ႈၸူးႁဝ်း ဢၼ်ယၢမ်ႈယိင်ႈယႂ်ႇမႃးၼၼ်ႉ မိူဝ်ႈလဵဝ်မီးတီႈလႂ်။ တမ်ႇတိူင်းၶူးမိူင်းပဵၼ်ၸၼ်ႉပဵၼ်ၶၵ်ႉ ၶဵင်ႇလၢင်းသုင်လူင်တႃႇၵႅတ်ႇၶႄမိူင်း ၵူၼ်းသိုၵ်းႁူဝ်မိုၼ်ႇ ဢၼ်ၶိူင်ႈၵၢင်ႇတဵမ်ထူၼ်ႈ ဝဵင်းထွတ်ႈမျၢတ်ႈလူင်ႁဝ်း ဢၼ်ဝႃႈပဵၼ်တီႈၽြႃးယူႇဝႆႉၼၼ်ႉ မိူဝ်ႈလဵဝ်မီးတီႈလႂ်။ မိူဝ်ႈလဵဝ်ၶဵၼ်ၵူၼ်ႇပင်းထွၼ်ႁၢၵ်ႈမၼ်းပႅတ်ႈမူတ်းယဝ်ႉဢိူဝ်ႈ။ တီႈမၢႆတွင်းႁဝ်းၸိူဝ်းၼၼ်ႉ တပ်ႉလႄႈတီႈတင်ႈသဝ်းၶဵၼ်ယႃႉမိူင်း မႃးပုတ်ႈတႅၼ်းဝႆႉတင်းမူတ်းယဝ်ႉ။ ဝဵင်းလူင်ႁဝ်းၼၼ်ႉၵေႃႈ မီးၵူၼ်းထဝ်ႈၼွၼ်းၼိူဝ်ၵွင်တဝ်ႈၵျွင်းႁၢမ်း၊ မီးၽူႈယိင်းဢၼ်ၶဵၼ်လူဝ်ႇၸႂ်ႉလႄႈလႆႈယူႇဝႆႉၸွမ်းၶဝ်၊ လႆႈတင်းဢူၵ်းတင်းဢၢႆမဝ်ၵႃး၊ လႆႈၶၢမ်ႇပွင်ႉထႃႉထုပ်ႉႁႅမ်ထႅင်ႈ။ လွင်ႈၸိူဝ်းၼႆႉလူး ၸွင်ႇၽႂ်ဝူၼ်ႉဝႃႈတေၵႄႈလိတ်ႈၸိူင်ႉႁိုဝ်။ လႆႈႁၼ်ၵၢင်ဝၼ်းသေမီးသၢႆၸႂ်ယူႇၵေႃႈ ၸွင်ႇတေလွတ်ႈၽေးလႆႈ။ ၸိူဝ်းၶႂ်ႈသိုပ်ႇမီးသၢႆၸႂ်ၵႂႃႇလႄႈ ယွမ်းၸူးၶဵၼ်ဢၼ်ဢမ်ႇၸွမ်းပိူင်ၵူၼ်းၼၼ်ႉ ဢမ်ႇမီးၽႂ်ၼႅင်ႈၸႂ်ၶိုၼ်းၼႆ ၸွင်ႇတေဝႃႈလႆႈ။ တႃႉၵဝ်တၢႆဢွၼ်တၢင်း မိူဝ်ႈပိူၼ်ႈပႆႇမႃးယႃႉမိူင်းႁဝ်း၊ တႃႉႁႂ်ႈၵဝ်ဢမ်ႇလႆႈငိၼ်း ဢမ်ႇလႆႈႁၼ် ဢၼ်ပိူၼ်ႈမႃးလူလၢႆ ၶုတ်းထွၼ်ပႅတ်ႈၵျွင်းၽြႃးလူင်ႁဝ်းၼၼ်ႉလႃႈ။ လွင်ႈယုမ်ႇယမ်လႄႈ ၶေႃႈမုင်ႈမွင်းႁဝ်းၵေႃႈ ပႅတ်ႉလႅၼ်ႁဝ်း။ လၢႆးႁဝ်းၼႆႉ ပဵၼ်တႃႇတွပ်ႇတႅၼ်းၽူႈၶဵၼ်ၸိူဝ်းတိုၵ်ႉထၢင်ႇၶိုၵ်ႉတူဝ်ၶဝ်ယူႇၼၼ်ႉယဝ်ႉ။ ႁဝ်းလႆႈၶၢမ်ႇၽြႃးပိုၼ်ႉပႅတ်ႈလႄႈ လႆႈတိုၵ်းၸွၵ်းယူႇ။ ႁဝ်းၵိုင်ႇလီတၢႆႁတ်းႁတ်းႁၢၼ်ႁၢၼ်ဝႆးဝႆးယဝ်ႉ။ တၢင်းတၢႆၼၼ်ႉ ပဵၼ်လွင်ႈဢဵတ်းလူတူဝ်ၸႂ်ႁဝ်း၊ ဢဵတ်းလူလုၵ်ႈလၢင်းႁဝ်း၊ ဢဵတ်းလူမေးၼၢင်းႁဝ်းယဝ်ႉ။ ၵူၼ်းႁဝ်းၼႆႉ ၵိူတ်ႇမႃးတႃႇတၢႆၵူၺ်း။ ၸိူဝ်းယူႇၸွမ်းႁဝ်းၵေႃႈ မိူၼ်ၼင်ႇၼၼ်ယဝ်ႉ။ ဝူၼ်ႉတူၺ်းလွင်ႈႁဝ်းတေလႆႈၶၢမ်ႇတဵၵ်းတဵင်၊ လွင်ႈတေလႆႈပဵၼ်ၶီႈၶႃႈ၊ လွင်ႈပိူၼ်ႈတေမတ်ႉမေးႁဝ်းသေ လၢၵ်ႈၸၼ်ၵႂႃႇတေႃႇၼႃႈတေႃႇတႃ။ လုၵ်ႈဢွၼ်ႇၸိူဝ်းဢမ်ႇမီးတၢင်းၽိတ်းသင်ၵေႃႈ တေလႆႈၶၢမ်ႇတီႉမတ်ႉ။ ၶဝ်ၸိူဝ်းၼၼ်ႉ တေတၢႆၼင်ႇၵၼ်ၵေႃႈ တေပၼ်ပိူၼ်ႈၶႃႈငႅၼ်းသေ ၸင်ႇတၢႆ။ သင်ဝႃႈၶဝ်ၵူဝ်တၢႆလႄႈ ၶၢမ်ႇပဵၼ်ၶီႈၶႃႈတူၵ်းတႅမ်ႇၼႆၸိုင် ၶဝ်တေလႆႈၶၢမ်ႇတၢမ်ႇၼႅင်ႈၸႂ်ၶိုၼ်းဝၼ်းၼိုင်ႈၼၼ်ႉ ယွၼ်ႉၶဝ်ၶီႈယၢၼ်ဝၼ်းမိူဝ်ႈၼႆႉၼၼ်ႉယဝ်ႉ။ တင်ႈတႄႇလႆႈလုၵ်ႉၽိုၼ်ႉတိုၵ်းၶိုၼ်းရူဝ်ႇမႅၼ်ႇ လႆႈႁူႉႁၼ်တၢင်းႁတ်းတၢင်းႁၢၼ်ႁဝ်း။ ၵမ်းၼႆႉ ၶဝ်ၶႂ်ႈလႆႈႁဝ်းလႄႈ လၢတ်ႈႁႂ်ႈႁဝ်းယွမ်းထွမ်ႇၵႂၢမ်းၶဝ်။ မိူဝ်ႈလႆႈယွမ်းပၼ်ၶဝ်ယဝ်ႉၼၼ်ႉ ၸွင်ႇတေယုမ်ႇလႆႈဝႃႈ ၶဝ်ဢမ်ႇမီးတေႃးသပႅင်းၸင်းတေႃႇႁဝ်းႁိုဝ်။ လွင်ႈၼႃႈလဵၵ်ႉတူၵ်းတႅမ်ႇၼၼ်ႉ ၵူၼ်းၼုမ်ႇယိူၼ်ႉၵၼ်ႈလႆႈၵေႃႈ ၵူၼ်းၵႄႇတႄႉ ဢမ်ႇယိူၼ်ႉလႆႈ။ မိူၼ်လႆႈၶၢမ်ႇမတ်ႉဝႆႉသေ လႆႈငိၼ်းသဵင်ႁွင်ႉသဵင်ႁႆႈ လုၵ်ႈႁွင်ႉႁႃယူႇၼၼ်ႉတႄႉ ၸဵပ်းသႅပ်ႇသေပိူၼ်ႈသုတ်းယဝ်ႉဢိူဝ်ႈ။ မိူဝ်ႈလဵဝ် မိုဝ်းႁဝ်းတိုၵ်ႉမီးလွင်ႈထၢင်ႇႁၢင်ႈ ယိပ်းလႅဝ်းလႆႈယူႇ။ မႃးလႄႈ ႁဝ်းႁဵတ်းၸွမ်းပိူင်ၽႅၼ်ယိင်ႈယႂ်ႇလူင်ႁဝ်း။ မႃးလႄႈ ႁဝ်းတၢႆ မိူဝ်ႈပႆႇတၼ်းလႆႈပဵၼ်ၶီႈၶႃႈပိူၼ်ႈၼႆႉ။ ဢဝ်လွင်ႈထၢင်ႇႁၢင်ႈလွတ်ႈလႅဝ်းႁဝ်းၼမ်းၼႃႈသေ ဢွၼ်လုၵ်ႈမေးႁဝ်းဢွၵ်ႇမိူင်းၵူၼ်းၵႂႃႇ။ လုၵ်ႈလၢင်းၼၢင်းမေးဢၼ်မီးယူႇၸွမ်းႁဝ်းၼၼ်ႉၵေႃႈ ၵိုင်ႇထုၵ်ႇမီးယူႇလႄႈ ၽြႃးၽၢၼ်ႇပၼ်ႁဝ်းမႃးယဝ်ႉ။ ၵၢင်ၸႂ်ရူဝ်ႇမႅၼ်ႇၶဝ်တႄႉ ဢမ်ႇမိူၼ်ႁဝ်းလေႃႇ။ မိူဝ်ႈပႆႇတီႉၺွပ်းလႆႈၼၼ်ႉ ၶဝ်ၵူဝ်ႁဝ်းတၢႆပႅတ်ႈ။ မႃးလႄႈ ႁဝ်းၼႅတ်ႈတၢႆ။ ၽူႈၶဵၼ်ၸိူဝ်းဢၼ်ၶႂ်ႈယိပ်းၵမ်ၽဝႁဝ်းယူႇၼၼ်ႉ ဢမ်ႇၶႂ်ႈႁႂ်ႈၶဝ်လႆႈမူၼ်ႈသိူဝ်း။ မႃးလႄႈ ႁဝ်းဢွၼ်ၵၼ်ႁဵတ်း ႁႂ်ႈလႆႈပဵၼ်ပိူင်တႅၵ်ႈလီလူင် ပုၼ်ႈတႃႇၵူၼ်းႁဝ်းလိုၼ်းလင်။ ႁႂ်ႈၶဵၼ်လႆႈတူၵ်းၸႂ်ၼိူဝ်လွင်ႈႁဝ်းဢမ်ႇၵူဝ်တၢႆ၊ ႁႂ်ႈၶဝ်လႆႈၼပ်ႉယမ်ယွင်ႈဢၢမ်း လွင်ႈႁဝ်းမီးလွင်ႈမၼ်ႈၵိုမ်းၼိူဝ်ၶေႃႈယုမ်ႇယမ်ႁဝ်း။ ဢီႇလီႇသိူဝ်ႇ ဢၢင်ႈသိုပ်ႇလၢတ်ႈထႅင်ႈသေတႃႉ လုၵ်ႈၼွင်ႉမၼ်းဝႃႈ ပေႃးယဝ်ႉ ႁဝ်းၶႃႈပွင်ႇၸႂ်ယဝ်ႉ ၼႆသေ ယွၼ်ႉၵၢင်ၸႂ်ဢမ်ႇၶႂ်ႈယွမ်းတေႃႇၶဵၼ်ၼၼ်ႉသေ မီးႁႅင်းၸႂ်ႁတ်းငၢၼ် ၼင်ႇၽီလူးၽီၽၢႆးယဝ်ႉ ၸူဝ်းၵၼ်ႁဵတ်းၼင်ႇၽႅၼ်ၶဝ်မီးဝႆႉၼၼ်ႉၵမ်းလဵဝ်ၼႆယဝ်ႉ။ လိုၼ်းသုတ်းမႃးၵေႃႈ ၼင်ႇႁိုဝ်ၽၢႆႇၶဵၼ်တေႁူႉဝႃႈ ၶဝ်ဢိုပ်း ၶဝ်ဢမ်ႇမီးၶိူင်ႈတႃႇၵိၼ်တႃႇတိုၵ်းၶိုၼ်းဢမ်ႇၸႂ်ႈ၊ ၶဝ်မီးၶဝ်ႈၼမ်ႉတၢင်းၵိၼ်ၵုမ်ႇထူၼ်ႈဝႆႉ၊ မီးၶိူင်ႈၵၢင်ႇတႃႇတိုၵ်းတေႃးၼမ်လိူဝ်ယူႇၼႆသေ ၶဝ်ဢဝ်ၶဝ်ႈၼမ်ႉတၢင်းၵိၼ် ၵႂႃႇၶွၼ်ႈၵွင်ၵၼ်ဝႆႉ ၶိူင်ႈၵၢင်ႇၵႂႃႇၵွင်ဝႆႉ တၢင်းဢၼ်ၶဵၼ်တေၶဝ်ႈမႃးႁႃၶဝ်ၼၼ်ႉၼႆယဝ်ႉ။ လိုၼ်းၼၼ်ႉယဝ်ႉ ဢွၼ်ၵၼ်ႁတ်းႁတ်းႁၢၼ်ႁၢၼ် ႁဵတ်းၵၢၼ်ၼင်ႇယိူင်းဢၢၼ်းဝႆႉၼၼ်ႉတႄႉယဝ်ႉ။ သႃႇသၼႃႇၶဝ် ဢမ်ႇပၼ်ႁႂ်ႈၶႃႈတူဝ်တၢႆၶိုၼ်းလႄႈ ဢွၼ်ၵၼ်တႅပ်းတတ်းႁဵတ်းၼင်ႇပႃႈတႂ်ႈၼႆႉယဝ်ႉ။ ဢွၼ်တၢင်းသုတ်း ပေႃႈၸဝ်ႈႁိူၼ်း သင်ႇၵၼ်တင်းလုၵ်ႈလၢင်းလႄႈၼၢင်းမေးယဝ်ႉ ၶႃႈႁႅမ်လုၵ်ႈမေးတူဝ်ၵဝ်ႇ ႁဵတ်းၼၼ်ၵၼ်တင်းမူတ်း။ မိူဝ်ႈၵိုတ်းပေႃႈၸဝ်ႈႁိူၼ်းလၢႆလၢႆၼၼ်ႉ ၶိုၼ်းႁဵတ်းၸုမ်း 10 ၵေႃႉ၊ ၼႂ်းၼၼ်ႉ ၵေႃႉၼိုင်ႈဢဝ်ၵဝ်ႈၵေႃႉ ၼႂ်းၸုမ်းလဵဝ်ၵၼ်ၼၼ်ႉတၢႆ၊ ႁဵတ်းၼၼ်ၵႂႃႇပဵၼ်ၸုပ်ႈပဵၼ်ၶၵ်ႉလႄႈ ၵမ်းလိုၼ်းသုတ်း ၵိုတ်းၵေႃႉလဵဝ်။ ၵေႃႉၵိုတ်းလိုၼ်းသုတ်းၼၼ်ႉ ဢဝ်ၾႆးၽဝ်ႁေႃပႅတ်ႈမူတ်းယဝ်ႉ တႅင်းတူဝ်မၼ်းတၢႆၶိုၼ်း။ ၵူၼ်းၽိတ်းသိၼ် တေမီးၵေႃႉလဵဝ်ၵူၺ်းၼႆသေ တႅပ်းတတ်းႁဵတ်းသၢင်ႈမႃးၼင်ႇၼၼ်ယဝ်ႉ။ တႅမ်ႈမၢႆပိုၼ်း မိူဝ်ႈၼၼ်ႉ ဢၼ်တၢႆၵႂႃႇတင်းသဵင်ႈမီး 960 ၵေႃႉ။ ၸိူဝ်းဢမ်ႇမီးၼႃႈႁိူၼ်း ဢမ်ႇမီးဢူႈတႃႇတေႁႅမ်တၢႆၶဝ်ၼၼ်ႉ ဢွၼ်ၵၼ်ပႅပ်ႉဝႆႉၼႂ်းၵူင်တႂ်ႈႁေႃလႄႈ ဢမ်ႇတၢႆၼၼ်ႉ ၵိုတ်းၼၢင်းယိင်းသွင်ၵေႃႉ လုၵ်ႈဢွၼ်ႇႁႃႈၵေႃႉၼႆယဝ်ႉ။ လွင်ႈလႆႈပဵၼ်မႃးၸိူဝ်းၼၼ်ႉ ၾလႃးဝီးယတ်ႉ ၸူဝ်းၸီးၾတ်ႉ တွင်ႈထၢမ်ၶဝ်ၸိူဝ်းဢမ်ႇတၢႆၸဵတ်းၵေႃႉၼၼ်ႉသေ တႅမ်ႈမၢႆဝႆႉမႃးလႄႈ ၸင်ႇလႆႈႁူႉလွင်ႈတၢင်းပဵၼ်မႃးၶမ်ႈၶိုၼ်းၼၼ်ႉယဝ်ႉ။ ၸူဝ်းၸီးၾတ်ႉ ပဵၼ်ၸူးသေ ၶဝ်ႈပႃးၼႂ်းၵၢၼ်လုၵ်ႉၽိုၼ်ႉလႄႈ AD 67 သိုၵ်းရူမ်းတီႉၺွပ်းမၼ်းလႆႈၼႂ်းပၢင်တိုၵ်း။ ပဵၼ်ၵူၼ်းမီးပိင်ႇၺႃႇတၢင်းႁူႉလႄႈ ၸဝ်ႈႁေႃသႅင်ရူမ်း ဝႅတ်ႉပေးသီးယၼ်း ႁပ်ႉဢဝ်ပဵၼ်ၵူၼ်းၼႂ်းမိူင်းရူမ်းဝႆႉသေ မၼ်းတႅမ်ႈမၢႆဝႆႉလႄႈ လႆႈႁူႉလွင်ႈပၢင်တိုၵ်းမႃႇသႃႇတႃႇ။ ယွၼ်ႉပိုၼ်းၼၼ်ႉလႄႈ ဝၼ်းထီႉ 14 5 လိူၼ် 1948 ၸူးၶဝ်လႆႈၵွၼ်းၶေႃၶိုၼ်းသေ တင်ႈမိူင်းဢိသရေးမႃးၶိုၼ်းယူႇယဝ်ႉ။ ၶုတ်းၶူၼ်ႉၶိုၼ်းသၢၵ်ႈသေႇပိုၼ်း။ မိူဝ်ႈ 1963 ယီႇၵေးယႃႇတိၼ်ႇ ဢၼ်ပဵၼ်ၽူႈၶူၼ်ႉၶႆႈပိုၼ်းၵဝ်ႇၵႄႇၼၼ်ႉ တႄႇၶုတ်းႁႃၶိုၼ်းသၢၵ်ႈသေႇပိုၼ်းမႃႇသႃႇတႃႇ ႁႅင်းငိုၼ်းႁႅင်းၵူၼ်း ဢမ်ႇၵုမ်ႇထူၼ်ႈလႆႈ။ မၼ်းတႅမ်ႈႁူၺ်းႁွင်ႉ ၸိူဝ်းတေမီးဝႃႇသၼႃႇလႄႈ ၶဝ်ႈႁူမ်ႈၵၢၼ်မၼ်းၼၼ်ႉ ၼႂ်းလိၵ်ႈၽိုၼ်ၶၢဝ်ႇလႄႈ ဝၼ်းထီႉ 4 8 လိူၼ် 1963 ၼၼ်ႉ မၼ်းတႅမ်ႈဝႆႉဝႃႈ တေလွမ်ႉတိုၵ်းၶိုၼ်းတပ်ႉၶုၼ်ႁီးရွတ်ႉလႄႈ ၽႂ်မီးၸႂ်ၶႂ်ႈႁူမ်ႈၵေႃႈ မႃးၸွႆႈတိုၵ်းလႄႈ ၼႆသေ ယွၼ်းတၢင်းၸွႆႈထႅမ်ဝႆႉယဝ်ႉ။ ဢမ်ႇပၼ်ၵႃႈၸၢင်ႈ တေလႆႈသဵင်ႈၸလိပ်ႈမႃးထိုင်တီႈႁင်းၵူၺ်း။ ဢဝ်ပုၼ်ႈၽွၼ်းတီႈယူႇလႄႈ လွင်ႈၵိၼ်ယမ်ႉသေတႃႉ တေလႆႈယူႇၼိုင်ႈသုမ်ႉ 10 ၵေႃႉ ပဵၼ်ၼႂ်းႁၢတ်ႇသၢႆးႁႅင်ႈလႄႈ ၵၢင်ဝၼ်းမႆႈပေႃးၶႂ်ႈၶႅမ်ႉ ၵၢင်ၶိုၼ်းၵတ်းထိုင်ဢွၵ်းထိုင်လုပ်ႇ။ ဢိင်ၼိူဝ်ငဝ်းလၢႆးသေ တေလႆႈၶုတ်းလိၼ် 1 ဝၼ်း 10 တေႃႇထိုင် 14 ၸူဝ်ႈမူင်းလႄႈ တေလႆႈပဵၼ်ၵူၼ်းယူႇလီၵႅၼ်ႇၶႅင်။ တီႈဢေႇသုတ်းမၼ်း တေလႆႈႁဵတ်းၵၢၼ်ဢမ်ႇယွမ်း 2 ဝူင်ႈ။ မိူဝ်ႈၼၼ်ႉ ၵူၼ်းၼႂ်း 28 မိူင်း မိုၼ်ႇပၢႆ ပၼ်သၢႆမၢႆမႃး တႃႇတေၸွႆႈထႅမ်။ လိူၵ်ႈၸိူဝ်းၵိုင်ႇလႅပ်ႈသေ ႁူမ်ႈၶွတ်ႇၽွတ်ႈၸုမ်းပွင်ၵၢၼ်ယဝ်ႉ ၶုတ်းတူၺ်းၼႂ်းလွႆမႃႇသႃႇတႃႇ ၼႂ်းပီ 1963 ထိုင် 1965 ၼၼ်ႉယဝ်ႉ။ မိူဝ်ႈၼၼ်ႉ လႆႈၶုတ်းႁၼ်ၶၢပ်ႈလုပ်ႇၵူၼ်းတၢႆ 28 ၵေႃႉလႄႈ ၶိူင်ႈႁွႆႈတိုဝ်း ၶိူင်ႈႁၢင်ႈၶိူင်ႈၼၢင်းယိင်း ၶႅပ်းတႅင်းၵႃးၵဝ်ႇၸူး ဢၼ်ၸုမ်းလုၵ်ႉၽိုၼ်ႉၶဝ်ႁဵတ်းဝႆႉႁင်းၵူၺ်း။ လႆႈႁၼ်ၵွၼ်ႈႁိၼ် ဢၼ်တႅမ်ႈၸိုဝ်ႈဝႆႉၼၼ်ႉ မီး 12 ၽၢၵ်ႇ။ ၼႂ်းၼၼ်ႉ ပႃးၸိုဝ်ႈဢေႇလီႇၸႃႇပႅတ်ႉယိူဝ်ႇ လႅပ်ႈပဵၼ်ၶႅပ်းၸူၵ်းလိူၵ်ႈဝႃႈ ၽႂ်တေပဵၼ်ၵေႃႉလႆႈၵိုတ်းဝႆႉဝၢႆးလိုၼ်းသုတ်းၼႆၼၼ်ႉယဝ်ႉ။ ယွၼ်ႉၼၼ် မၵ်းမၼ်ႈဝႃႈ ယၢမ်ႈပဵၼ်ပၢင်တိုၵ်းတီႈလွႆမႃႇသႃႇတႃႇၼၼ်ႉတႄႉၼႆယူႇယဝ်ႉ။ ယၢမ်းလဵဝ် ႁွႆးႁေႃၵဝ်ႇ ႁွႆးတပ်ႉၵဝ်ႇၼၼ်ႉ ထိင်းသိမ်းဝႆႉမိူၼ်ၵဝ်ႇသေ ၵေႃႇသၢင်ႈႁူင်းသဝ်း ၵေႃႇသၢင်ႈႁွင်ႈသဝ်း တႃႇၵူၼ်းမႃးလႄႇမႃးလဵပ်ႈႁဵၼ်း လွင်ႈၽူႈႁတ်းႁၢၼ် ၸိူဝ်းသၢင်ႈပိုၼ်းဝႆႉ မိူဝ်ႈပူၼ်ႉမႃး 2000 ပီၼၼ်ႉဝႆႉယဝ်ႉ။ မႃႇသႃႇတႃႇ ပဵၼ်လွႆၵိုၵ်းပိုၼ်းၸူး ပဵၼ်မိၵ်ႈမၢႆၸူး ၸုၵ်းမၼ်ႈၼိူဝ်ၶေႃႈတႅပ်းတတ်းတႃႇလွတ်ႈလႅဝ်း ၼႆၼၼ်ႉယဝ်ႉ။ ၸူးမိူဝ်ႈၼၼ်ႉ ဢၼ်ပဵၼ်ဢိသရေးယူႇၼႆႉ ဢမ်ႇယွမ်းၵၢၼ်ႉတေႃႇၶဵၼ် ယွမ်းတၢႆၼင်ႇမီးၵုင်ႇမုၼ် ပၼ်ႁႂ်ႈၵူၼ်းပၢၼ်လိုၼ်းၶဝ် တွင်းၵိုမ်းဢမ်ႇလိုမ်းလႆႈ လွင်ႈတေလႆႈႁၵ်ႉၽႅၼ်ႇလိၼ် ၸိူဝ်ႉၸၢတ်ႈ သႃႇသၼႃႇ လွင်ႈလွတ်ႈလႅဝ်းမႃးပၢၼ်သိုပ်ႇပၢၼ် ၶဝ်ၽႅဝ်တီႈလႂ် မိူင်းလႂ်ၵေႃႈ ႁႂ်ႈလႆႈၶိုၼ်းၼႆၼၼ်ႉ တိတ်းၸႂ်ၸူးၶဝ်မႃးပၢၼ်သိုပ်ႇပၢၼ်။ ၸူးၵူႈၵေႃႉ တေလႆႈၸွႆႈၵၼ်ဢဝ်ၶိုၼ်းမိူင်းႁဝ်း၊ ႁဝ်းတေလႆႈပဵၼ်ၵူၼ်းယူႇၼင်ႇလွတ်ႈလႅဝ်းၼႆသေ ႁူမ်ႈၵၼ်ၶတ်းၸႂ်မႃး။ မိူဝ်ႈၽွင်းၶၢဝ်းတၢင်း 2000 ပီၼၼ်ႉ ၸူးၶဝ်ၼႃႈလဵၵ်ႉတႃၼွႆႉ လႆႈပၢႆႈၸွၼ်ယူႇမိူင်းၼႂ်းလုမ်ႈၾႃႉၼႆႉၵူႈမိူင်း၊ ယူႇမိူင်းလႂ်ၵေႃႈ လႆႈၶၢမ်ႇပိူၼ်ႈၸင်း ၽႂ်ဢမ်ႇၵျိူၵ်ႈ ၶဝ်လႆႈၶၢမ်ႇတၢမ်ႇၵူႈယိူင်ႈယိူင်ႈ။ ၵူၺ်းၵႃႈဝႃႈ ၶဝ်မီးၶေႃႈယိူင်းဢၢၼ်းလူင်ဝႆႉလႄႈ ၽႅဝ်မိူင်းလႂ်ၵေႃႈ ႁဵၼ်းပိင်ႇၺႃႇ ၶဝ်ႈႁၢပ်ႇၵၢၼ်သိုၵ်း သၢင်ႈပၢႆးမၢၵ်ႈမီးတီႈမိူင်းၼၼ်ႉ ႁႂ်ႈလႆႈသေ သၢင်ႈႁႅင်းၶဝ်ႈမႃး။ ယူႇတီႈလႂ် မီးဝႆႉမိူင်းလႂ်ၵေႃႈယႃႇ ၸူးၼင်ႇၵၼ် ၵပ်းသိုပ်ႇတိတ်းတေႃႇၸွႆႈထႅမ်ၵၼ်မႃးပၢၼ်သိုပ်ႇပၢၼ်။ ပိုၼ်းပဵၼ်မႃးတီႈလွႆမႃႇသႃႇတႃႇၶိုၼ်းၼၼ်ႉ ၸပ်းတိတ်းဝႆႉၼႂ်းဢွၵ်းတူဝ်ႁူဝ်ၸႂ်ၸိူဝ်ႉၶိူဝ်းၶဝ်မႃးပၢၼ်သိုပ်ႇပၢၼ်လႄႈ ၶဝ်ဢမ်ႇလိုမ်းသေပွၵ်ႈသေပၢၼ်။ သိုၵ်းလုမ်ႈၾႃႉပွၵ်ႈသွင် မိူဝ်ႈ 1942 ထိုင် 1945 ၼၼ်ႉ ႁိတ်ႉတလႃႇ ၽဵဝ်ႈၸူးၼႂ်းယူးရူပ်ႉၼႆသေ တီႉၸူးၶဝ်ၶင် ၸႂ်ႉႁဵတ်းၵၢၼ် ပွႆႇဢိုပ်းယဝ်ႉ ဢဝ်ၵွၼ်းငူၼ်ႉသၢၼ် ပွႆႇပၼ်လႄႈ တၢႆၵႂႃႇၼႂ်းပၢင်သဝ်းၵူၼ်းႁဵတ်းၵၢၼ်ၼၼ်ႉ 4,500,000။ တေႃႇသိုၵ်းယဝ်ႉတူဝ်ႈၵႂႃႇၼၼ်ႉ ၸူးလႆႈတၢႆယွၼ်ႉၸႃႇမၢၼ်ႇ မွၵ်ႈ 6 လၢၼ်ႉၼႆယဝ်ႉ။ ယွၼ်ႉတၢင်းၸဵပ်းသႅပ်ႇလူင်ၵူႈယိူင်ႈၼၼ်ႉသေ ၶဝ်ႁူမ်ႈသၢင်ႈႁႂ်ႈၶေႃႈယိူင်းဢၢၼ်းၶဝ် ပဵၼ်တႄႉမႃးလႆႈလႄႈ မိူဝ်ႈဝၼ်းထီႉ 14 5 လိူၼ် 1948 ၼၼ်ႉ ၵျူးၶဝ်ပူၼ်ႉၸၢတ်ႈၶႃႈ ပူၼ်ႉၸၢတ်ႈၽၢၼ်ဝၢၼ်ႈၽၢၼ်မိူင်း တင်ႈပဵၼ်မိူင်းဢိသရေးမႃးၶိုၼ်း။ တႃႇႁႂ်ႈလႆႈမိူင်းၶိုၼ်းၵေႃႈ လႆႈသိုဝ်ႉဢဝ်ၶိုၼ်းတီႈလိၼ်မိူင်းၶဝ် ပဵၼ်ၵေႃႉပဵၼ်လွၵ်းႁူမ်ႈၵၼ်။ မိူဝ်ႈလႆႈၶိုၼ်းၽႅၼ်ႇလိၼ်ၵဝ်ႇၵျူးၶဝ်တဵမ်ယဝ်ႉၼၼ်ႉ ဢွၼ်ၵၼ်ၶဝ်ႈမိူဝ်းယူႇ မိူဝ်းပိုၵ်ႉၽိုၵ်းသိုၵ်း ၸဵမ်ယိင်းလေႃးၸၢႆး လုၵ်ႈဢွၼ်ႇၵူၼ်းလူင် မေႃၵၢၼ်သိုၵ်းယဝ်ႉ ပိုၼ်ၽၢဝ်ႇမိူင်းၵွၼ်းၶေႃ။ မိူဝ်ႈပိုၼ်ၽၢဝ်ႇၼၼ်ႉ မိူင်းႁိမ်းႁွမ်းၶဝ်ၵဝ်ႈမိူင်း လွမ်ႉဝႅတ်ႉသေ ၶဝ်ႈတိုၵ်းမိူဝ်ႈလဵဝ်ၵၼ်။ ၶဝ်ပႄႉသိုၵ်းလႄႈ ၸင်ႇလႆႈမိူင်းလွတ်ႈလႅဝ်းမႃး။ ဝၼ်းမိူဝ်ႈလဵဝ် တပ်ႉသိုၵ်းဢိသရေး ပိုၵ်ႉၽိုၵ်းၵၢၼ်သိုၵ်းယဝ်ႉသေ တေလူင်းပၢင်ၸိုင် ၶဝ်ဢွၼ်ၵၼ်ၶိုၼ်ႈၵႂႃႇၼိူဝ်လွႆမႃႇသႃႇတႃႇယဝ်ႉ ႁူမ်ႈၵၼ်ၵိၼ်ႇၵၢဝ်ႇဝႃႈ မႃႇသႃႇတႃႇ တေဢမ်ႇတူၵ်းသုမ်းထႅင်ႈသေပွၵ်ႈ ၼႆယဝ်ႉ ၸင်ႇလူင်းပၢင်သွၼ်။ ဢိသရေးၶဝ်ၼၼ်ႉ ၵႂႃႇဝၢၼ်ႈမိူင်းလႂ်သေ မႃးထိုင်ၶိုၼ်းတီႈတႃႈႁိူဝ်းမိၼ်မိူင်းၶဝ်ၼၼ်ႉၼႆၸိုင် ၶဝ်တေၵူမ်ႈဝၵ်ႉဢဝ်လိၼ်မိူင်းၶဝ်ၼူမ်သေ လၢတ်ႈဝႃႈ ထိုင်ၶိုၼ်းၽႅၼ်ႇလိၼ်ဝၢၼ်ႈမိူင်းၸဝ်ႈၵဝ်ႇယဝ်ႉ ၼႆတႃႇသေႇ။ ၵႃႈၶၼ်ဝၢၼ်ႈမိူင်းၼႆၼၼ်ႉ ၸိူဝ်းယၢမ်ႈႁၢမ်းမိူင်း ၸင်ႇတေႁူႉၵႃႈၶၼ်မၼ်းယဝ်ႉ။